မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးၼိဝ်းဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 13 လိူၼ်ၸုၼ်ႇ ပီ 2022 လိူၼ်ၸဵတ်းမူၼ်း ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၸၼ်ၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ မီးၵူၼ်းဢၢင်ႈၸိုဝ်ႈသဵင် RCSS SSA သေ ၵႂႃႇလွၵ်ႇငိုတ်ႈ ယႃႉၶူဝ်းၶွင်ၵူၼ်းမိူင်း တီႈဝဵင်းၶူဝ်လမ်။ မီးၵူၼ်းၸုမ်းဢၢင်ႈၸိုဝ်ႈသဵင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA သေ ၵႂႃႇလွၵ်ႇငိုတ်ႈ ယႃႉၶူဝ်းၶွင်ၵူၼ်းမိူင်း တီႈဝဵင်းၶူဝ်လမ် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 11 လိူၼ်ၸုၼ်ႇ ပီ 2022 ယၢမ်းဝၢႆးဝၼ်း 13 မူင်း 30 မိၼိတ်ႉၼၼ်ႉ မီးၵူၼ်း 10 သႂ်ႇၵူၼ်ၶဵဝ်လႄႈ သွၵ်းတိၼ်ၶဵဝ်သေ ပၢႆတၢင်းမႃး ပႃးၵွင်ႈယၢဝ်းၼိုင်ႈလဝ်း ၵွင်ႈပွတ်းၼိုင်ႈလဝ်း ၵွင်ႈႁဵတ်းမိုဝ်းၼိုင်ႈလဝ်းသေ မႃးထၢမ်ႁႃ ဢႃႇမိၼ်း ၸဝ်ႈၶွင်ႁူင်းၽၵ်းလႅင် တီႈပွၵ်ႉ 4 ဝဵင်းၶူဝ်လမ်။ ၵူၺ်းၵႃႈ ၶဝ်ဢမ်ႇထူပ်းႁၼ်ဢႃႇမိၼ်း သမ်ႉမႃးၺႃးလုၵ်ႈၼွင်ႉမၼ်းၸၢႆးသီႇၵေႃႉၵူၺ်း။ ၶဝ်ဢဝ်ၵွင်ႈငႃလုၵ်ႈၼွင်ႉဢႃႇမိၼ်းသေ လၢတ်ႈဝႃႈ ယႃႇပေတူၺ်းၼႃႈၵဝ် လၢတ်ႈၽႃႇသႃႇၵႂၢမ်းမၢၼ်ႈ ပေႃႈလဵင်ႉသူဢႃႇမိၼ်းၼႆႉ ၶီႈထီႇၼႃႇ ဢမ်ႇသၢင်ႈၶွၼ်ႇၼႂ်း RCSS ႁဝ်းၼႆႉပဵၼ် RCSS ဢိူဝ်ႈ ၼႆသေ ယိုဝ်းၵွင်ႈၶိုၼ်ႈတီႈၼိူဝ်ႁိူၼ်းပႅတ်ႇၵမ်း။ ၶဝ်ယင်းလွၵ်ႇငိုတ်ႈပႃးထႅင်ႈဝႃႈ သူမႃးႁဵတ်းၵၢၼ်ပၼ်ဢႃႇမိၼ်းၼႆႉ သူလႆႈငိုၼ်းၵႃႈႁိုဝ်၊ ပေႃႈလဵင်ႉသူဢႃႇမိၼ်းၼႆႉ ၵျႃႉထၢၼ်ႇႁိုဝ် ႁႂ်ႈမၼ်းမႃးၼွၼ်းတီႈႁိူၼ်းၼႆလႄႈ လွင်ႈႁဝ်းမႃးၼႆႉ ယႃႇထူဝ်းၾူၼ်းႁႃၽႂ်၊ ပေႃးထူဝ်းၾူၼ်း ႁဝ်းတေယိုဝ်းသူတၢႆ ဝႃႈၼႆဢေႃႈ။ မိူဝ်ႈၶဝ်တေဢွၵ်ႇၵႂႃႇၼၼ်ႉ ဢဝ်မၢၵ်ႇႁိၼ်တွႆႇသႂ်ႇမၢၼ်ႇၵႃး ဢၼ်မီးၼႃႈဝၢင်းႁိူၼ်း လူႉၵွႆသွင်လမ်းသေဢမ်ႇၵႃး ဝူဝ်းဢၼ်မတ်ႉဝႆႉတႂ်ႈလင်ႁိူၼ်းသီႇတူဝ်ၼၼ်ႉ ပွႆႇပႅတ်ႈမူတ်း။ ဝၢႆးၼၼ်ႉ ၶဝ်ၸင်ႇဢွၵ်ႇၵႂႃႇၼႃႈတၢင်းၸၢၼ်းၶႃႈဢေႃႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈမီးၵူၼ်းမီးၸုမ်း ဢၢင်ႈၸိုဝ်ႈသဵင် RCSS SSA ၵႂႃႇလွၵ်ႇငိုတ်ႈ ယႃႉၶူဝ်းၶွင်ၵူၼ်းမိူင်း တီႈဝဵင်းၶူဝ်လမ်ၼႆႉသေ ၽူႈမီးပုၼ်ႈၽွၼ်း RCSS SSA လၢတ်ႈၼႄဝႃႈ လွင်ႈၼႆႉ မၼ်းဢမ်ႇၸႂ်ႈၵူၼ်းသိုၵ်းႁဝ်းၶႃႈလႃးလႃး။ ယူႇတီႈမုၵ်ႉၸုမ်းႁဝ်းၶႃႈ ဢမ်ႇမီးပေႃႇလသီႇ တဵၵ်းတဵင်ပႄႉၵိၼ်ၼိူဝ်ၵူၼ်းမိူင်း။ မီးၵူၼ်းၸုမ်းၶႂ်ႈယႃႉၸိုဝ်ႈသဵင်ၵၼ်လႄႈ တင်ႈၸႂ်ႁဵတ်းၼင်ႇႁိုဝ် ၵူၼ်းမိူင်းတေႁၼ်ၽိတ်းၼိူဝ် RCSS SSA ၵူၺ်း ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလေႃးလႄး လၵ်ႉၶဝ်ႈသွၵ်ႈတဝ် ဢဝ်လၢႆၶူဝ်းၶွင်ၼႂ်းႁိူၼ်းၵူၼ်းမိူင်း။ သိုၵ်းလေႃးလႄး ဢၼ်မႃးမီးတီႈဝၢၼ်ႈမၢၵ်ႇၸွၵ်း ဢိူင်ႇၼွင်ၼႄႇ ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းၼၼ်ႉ လၵ်ႉၶဝ်ႈသွၵ်ႈတဝ် ဢဝ်လၢႆၶူဝ်းၶွင်ၼႂ်းႁိူၼ်းၵူၼ်းမိူင်းၼႆယဝ်ႉ။ မိူဝ်ႈဝၼ်းထီႉ 8 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 10 ၶမ်ႈ ပီတႆး 2116 ၼီႈ သိုၵ်းလေႃးလႄးၵေႃႉၼိုင်ႈ လၵ်ႉၶဝ်ႈတဝ်ႁိူၼ်းၵူၼ်းမိူင်း တီႈၼႂ်းဝၢၼ်ႈမၢၵ်ႇၸွၵ်း တႃႇႁိူၼ်းသၢမ်လင် ႁိူၼ်းလုင်းသိင်ႇ ပႃႈၵျေႃႇသေ လႆႈတူဝ်ငိုၼ်းမၢၼ်ႈၵႂႃႇ 110,000 ပျႃး၊ ႁိူၼ်းလုင်းထုၼ်း ပႃႈၵိုတ်ႈ လႆႈဝေႃးၵႂႃႇၼိုင်ႈလုၵ်ႈ ဢိၵ်ႇတင်းႁိူၼ်းလုင်းမူၼ်း ပႃႈၸၢင်ႈ တႄႉဢမ်ႇတၼ်းလႆႈၶူဝ်းသင်ၵႂႃႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 10 လိူၼ်ၸုၼ်ႇ ပီ 2022 ယၢမ်း 9 မူင်းပၢႆၼၼ်ႉ ၵူၼ်းဝၢၼ်ႈမၢၵ်ႇၸွၵ်း ႁၼ်ၶဝ်တီႉမတ်ႉၵူၼ်းသိုၵ်းၶဝ် ဢၼ်လၵ်ႉၶဝ်ႈႁိူၼ်းၵူၼ်းမိူင်းသၢမ်လင်ၼၼ်ႉသေ ပေႃႉထုပ်ႉသဵင်ႁွင်ႉသဵင်ႁႆႈမေႃးယူႇၵႅပ်ႉၼိုင်ႈ။ ယူႇဢမ်ႇႁိုင်သင် သမ်ႉၶိုၼ်းႁၼ်ၶဝ် ႁမ်ဢွၵ်ႇၵႂႃႇၽၢႆႇဢွၵ်ႇဝၢၼ်ႈမၢၵ်ႇၸွၵ်းသေ ၽင်ၼႂ်းႁႆႈၵဝ်ႇၵူၼ်းဝၢၼ်ႈမၢၵ်ႇၸွၵ်း ယွၼ်ႉၶဝ်တေႁႅမ်ႁႅင်းသေတၢႆပႅတ်ႈ ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇၶိုတ်းတၼ်းမီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၵႃးတူၵ်းၶဝ်ႈၵႂႃႇၼႂ်းဢွင်ႈတီႈၶုတ်းသႅင်လႄႈ ၵူၼ်းႁေႃႈၵႃးဢိၵ်ႇလုၵ်ႈမေးႁၢႆလၢႆဝႆႉ။ ၵူၼ်းၼႂ်းမုင်ႉႁေႃႁိူၼ်းလင်ၼိုင်ႈ ဢဝ်ၵႃးသုၼ်ႇတူဝ်သေ ၵႂႃႇသမ်းယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 လႄႈ ၽွင်းပွၵ်ႈၶိုၼ်းတၢင်းႁိူၼ်းၼၼ်ႉ လႆႈပဵၼ်ၽေးၵိုင်ႉၵၢင်ႉ ၵႃးၶဝ်တူၵ်းၶဝ်ႈၵႂႃႇၼႂ်းဢွင်ႈတီႈၶုတ်းသႅင်မေႃႇသႅင်ၵဝ်ႇ ဢၼ်မီးတီႈဝၢၼ်ႈဢေးမျႃႇတယႃႇ ၸႄႈဝဵင်းၽႃၵၢၼ်ႉ မိူင်းၶၢင်ၼႆယဝ်ႉ။ မိူဝ်ႈဝၼ်းထီႉ 9 လိူၼ်ၸုၼ်ႇ ပီ 2022 ၵူၼ်းမုင်ႉႁေႃႁိူၼ်းလင်ၼိုင်ႈ ဢၼ်တူၵ်းၵႂႃႇၸွမ်းၵႃး ၼႂ်းဢွင်ႈတီႈမေႃႇၶုတ်းသႅင်ၼၼ်ႉ ၶၢပ်ႈတူဝ်တိုၵ်ႉႁၢႆလၢႆဝႆႉယူႇလႄႈ ထိုင်မႃးဝၼ်းထီႉ 11 လိူၼ်ၸုၼ်ႇ ပီ 2022 ၽူႈမီးပုၼ်ႈၽွၼ်းၽၢႆႇၸွႆႈထႅမ်ၶဝ် တိုၵ်ႉၸွႆႈႁႃႁၼ်ၵႃး ပႃႇၸူဝ်ႇလူဝ်ႇၵူၺ်းသေ ၶၢပ်ႈတူဝ်ၸိူဝ်းၶဝ်သၢမ်ၵေႃႉ ပေႃႈမႄႈလုၵ်ႈတႄႉ ဢမ်ႇပႆႇထူပ်းႁၼ် တိုၵ်ႉၸူမ်ႁၢႆလၢႆဝႆႉၼႂ်းၼမ်ႉယူႇ ဝႃႈၼႆ။ ၸိူဝ်းၶဝ်သၢမ်ၵေႃႉ ပေႃႈမႄႈလုၵ်ႈၼႆႉ ၸိုဝ်ႈႁွင်ႉဝႃႈ ၵူဝ်ႇတီးတီး ဢႃႇယု 29 ပီ၊ မႃႉၼၢင်း ဢႃႇယု 23 ပီ လႄႈ လုၵ်ႈသၢဝ် ဢႃႇယု 2 ၶူပ်ႇ ယူႇဝၢၼ်ႈမေႃႇမွင်းလႅၼ်ႇ ၸႄႈဝဵင်းၽႃၵၢၼ်ႉ။ ၼင်ႇႁိုဝ်ပေႃးတေထူပ်းႁၼ်ၶၢပ်ႈတူဝ်ၶဝ်ၼႆႉၵေႃႈ ၽၢႆႇၽူႈမီးပုၼ်ႈၽွၼ်းၶဝ် တိုၵ်ႉၶတ်းၸႂ်ႁဵတ်းသၢင်ႈၸွႆႈထႅမ်ယူႇၼႆယဝ်ႉ။ လႆႈႁူႉၸွမ်းၶၢဝ်ႇၶိုတ်းတၼ်းမီးၼင်ႇၼႆၶႃႈ။ ဢွင်ႈတီႈမေႃႇၶုတ်းသႅင် ဢၼ်မီးၼႂ်းၸႄႈဝဵင်းၽႃၵၢၼ်ႉၼႆႉ မီးၵူၼ်းမိူင်းၼႂ်းပိုၼ်ႉတီႈ လႆႈတၢႆယွၼ်ႉမၼ်း တင်းၼမ်တင်းလၢႆလႄႈ မၢင်ၸိူဝ်းၵေႃႈ ၽူႈမီးပုၼ်ႈၽွၼ်း ၸွႆႈႁႃႁၼ်ၶၢပ်ႈတူဝ်သေ မၢင်ၸိူဝ်းသမ်ႉ ဢမ်ႇထူပ်းႁၼ်လႄႈ ႁၢႆလၢႆၵႂႃႇ ၸိူင်ႉၼၼ်ၵေႃႈမီး။ ဝူင်ႈဝၢင်းၼႆႉၵူၺ်းၼင်ႇၵဝ်ႇ ၼႂ်းၸႄႈဝဵင်းၽႃၵၢၼ်ႉ ၽူၼ်တူၵ်းႁၢဝ်ႈႁႅင်း လၢႆလၢႆဝၼ်းထပ်းၵၼ်လႄႈ မၢင်ပိုၼ်ႉတီႈသမ်ႉ ၼမ်ႉထူမ်ႈၶဝ်ႈဝၢၼ်ႈႁႅင်းဝႆႉသေ ၵူၼ်းမိူင်းလႆႈထူပ်းၽေးၼမ်ႉတင်းၼမ်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇၶိုတ်းတၼ်း မီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၵူၼ်းၼုမ်ႇၵေႃႉၼိုင်ႈ ၺႃးမိတ်ႈတႅင်း တီႈပၢင်တေႃႇလွင်းမူႇၸေႊ။ ၵူၼ်းၸိူဝ်းၵႂႃႇႁႃတေႃႇလွင်း ဢၼ်မီးတီႈႁိမ်းမိင်ႇၵလႃႇမူႇၸေႊ ဝဵင်းမူႇၸေႊၼၼ်ႉ လႆႈလၢတ်ႈၵႂၢမ်းၼမ်ထဵင်မေႃးၵၼ်လႄႈ ထိုင်တီႈၽိတ်းမေႃးၵၼ်သေ ဢဝ်မိတ်ႈတႅင်းၵၼ်ၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 11 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 13 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၶိုၼ်း 23 မူင်းပၢႆၼၼ်ႉ မီးၵူၼ်းလၢႆလၢႆသႅၼ်း လဵၼ်ႈပၢင်တေႃႇပၢင်လွင်းသေ ဝၢႆးမႃး ၵႂၢမ်းၼမ်ထဵင်မေႃးၵၼ်လႄႈ ၵူၼ်းၼုမ်ႇၵေႃႉၼိုင်ႈ ဢႃႇယုမွၵ်ႈ 20 ပီ ၺႃးမိတ်ႈတႅင်း တီႈပုမ်ၽၢႆႇသၢႆႉဝႃႈၼႆ။ ၵူၼ်းမိူင်းၵေႃႉၼိုင်ႈလၢတ်ႈၼႄဝႃႈ ၵေႃႉဢၼ်ၺႃးတႅင်းၼၼ်ႉ ပဵၼ်ၽႂ်ၵေႃႈဢမ်ႇႁူႉလီလီၶႃႈ။ ၼႃႈတႃမၼ်းတႄႉ တိုၵ်ႉပဵၼ်ၵူၼ်းၼုမ်ႇၶိုၼ်ႈမႃးၵူၺ်း လႅပ်ႈတေၺႃးတႅင်းၶဝ်ႈလိုၵ်ႉဝႆႉ။ ၵမ်ႈၽွင်ႈတႄႉဝႃႈ လွင်းသုမ်းသေ ၶိုၼ်းၵႂၢမ်းၼမ်ၵၼ်ၸိူင်ႉၼၼ်။ တၢင်းၽၢႆႇၸုမ်းပရႁိတၵေႃႈ လႆႈၵႂႃႇတူၺ်းသေ ၸွႆႈဢဝ်သူင်ႇတီႈႁူင်းယႃယူႇ လၢတ်ႈၼႄၼင်ႇၼႆ။ ယွၼ်ႉပၢင်တေႃႇပၢင်လွင်းသေ ဢၵျၢင်ႉတၢင်းယၢမ်ႈၵူၼ်းၵေႃႈ လူႉၸွမ်းတင်းၼမ်လႄႈ ပေႃးမီးပၢင်တေႃႇပၢင်လွင်းတီႈလႂ်ၵေႃႈ ၵူၼ်းၵမ်ႈၽွင်ႈ ၵႆႉဢဝ်တိုဝ်ႉတၢင်းသေ လၵ်ႉၶၢႆပႃးယႃႈမဝ်းၵမ်ယူႇၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇၶိုတ်းတၼ်း မီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းပၼ်ၶျွင်ႈၶၢဝ်ႇၼႆ ၶႅၼ်းတေႃႈတဵၵ်းပၼ်ႁိင်ႇလမ်လမ်ၼၼ်ႉသေၵမ်း။ ၼင်ႇႁိုဝ်တေလႆႈႁူႉၶိုတ်းတၼ်း ၶၢဝ်ႇငၢဝ်းၼွၵ်ႈမိူင်းလႄႈၼႂ်းမိူင်း ဢၼ်ပဵၼ်ယူႇၵူႈဝၼ်းဝၼ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။